မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း တႆးၵေႃႉႁၵ်ႉ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 9 မူင်းယူႇ ပႆႇၼွၼ်းၵၼ်ယူႇၼေႃႈ။ မၢဝ်ႇတႆးၵေးသီး မႂ်ႇသုင်ၶႃႈ။ ဢွၼ်ႇ ဢွၼ်ႇ မႂ်ႇသုင်ၶႃႈ။ သၢႆၸိုင်ႈတႆး မႂ်ႇသုင်ၶႃႈ သၢႆၸိုင်ႈတႆး။ သၢဝ်တႆးမိူင်းယႆ မႂ်ႇသုင်ၶႃႈ။ ၶႄႉၼၼ်ႉ ၼႃႇ ၶႄႉၼၼ်ႉ မႂ်ႇသုင်ၶႃႈ။ ႁၵ်ႉတေႃႇၸႂ်ပေႃးႁၢႆ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ မႃးတူၺ်းမၢႆၽူင်းပၼ် ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ႁဝ်းတေမႃးတူၺ်းပၼ်မၢႆၽူင်းသူ ၼႃႇ တႅမ်ႈၶိုၼ်ႈမႃး တေတွပ်ႇပၼ်ဝႃႈလီဢမ်ႇလီၼေႃႈ။ မိူဝ်ႈလဵဝ်ၼႆႉ ပႆႇမီးပီႈၼွင်ႉထၢမ်လွင်ႈမၢႆၽူင်းၵေႃႈ တေဢဝ်တၢင်းႁူႉ မိူဝ်ႈၼႆႉလႆႈၵႂႃႇဝႆႈၸွမ်းပီႈၼွင်ႉတႆးၵဵင်းမႆႇ ပီႈၼွင်ႉတႆးၵဵင်းမႆႇၶဝ်ၼႆႉ မီးထုင်းၸၢမ်ႇ ၵႂႃႇၵၼ်ႇတေႃးၵျွင်း ၵႂႃႇၵၼ်ႇတေႃးၵူၼ်းထဝ်ႈ ၵႂႃႇၵၼ်ႇတေႃးၸဝ်ႈဝၢၼ်ႈၸဝ်ႈမိူင်း။ မိူဝ်ႈၼႆႉႁဝ်းၵေႃႈ လႆႈၵႂႃႇၸွမ်းၶဝ် ဢၼ်ပဵၼ်ပီႈၼွင်ႉတႆး ၸႃႇတိၵဵင်းမႆႇၼႆႉ ၶဝ်ပဵၼ်တႆးၸႃႇတိၵဵင်းမႆႇ ၵိူတ်ႇၵဵင်းမႆႇ ယႂ်ႇၵဵင်းမႆႇ ထဝ်ႈၵဵင်းမႆႇ ၶဝ်ၸိူဝ်းၼႆႉ ၶဝ်မႃးႁိုင်ၼႃႇ ၶဝ်မႃးပဵၼ် ပၢၼ်ပူႇပၢၼ်ၼၢႆးၶဝ်ပုၼ်ႉ ၶဝ်မႃးယႂ်ႇၵဵင်းမႆႇ ၶဝ်မႃးယူႇၵဵင်းမႆႇဢႃႉ ၶဝ်ပဵၼ်တႆးၵဵင်းမႆႇ။ မိူဝ်ႈၼႆႉ လုင်းသြႃႇမိူင်းလီၵေႃႈ လႆႈၵႂႃႇၸွမ်းၶဝ် ၵႂႃႇဝႆႈၸဝ်ႈမိူင်း ၵႂႃႇဝႆႈၽြႃးပဵၼ်ၸဝ်ႈ ၵႂႃႇဝႆႈၵူၼ်းထဝ်ႈ ၵၼ်ႇတေႃးၵူၼ်းထဝ်ႈ။ ထုင်းၸၢမ်ႇပီႈၼွင်ႉတႆးမိူင်းယူၼ်းၼႆႉ ပဵၼ်ထႅင်ႈမဵဝ်း ႁဝ်းလႆႈမႃးတေႃႉတႆႇၶႆႈၼႄၵၼ်။ မၼ်းမိူၼ်မိူင်းႁဝ်း မိူင်းႁဝ်းၼႆႉ မၼ်းယူႇၸမ်မၢၼ်ႈ မၢၼ်ႈႁဵတ်းႁိုဝ်ၵေႃႈ တႆးႁဵတ်းၼၼ်။ တႆးႁဝ်းၵႂႃႇႁဵၼ်းပိင်ႇၺႃႇမၼ်းတလေးမႃး ၵႂႃႇႁဵၼ်းပိင်ႇၺႃႇမိူင်းမၢၼ်ႈမႃး ဢဝ်ထုင်းၸၢမ်ႇမၢၼ်ႈမႃးယိူင်ႈမူတ်းၼႃႇ။ ပီႈၼွင်ႉတႆးမိူင်းယူၼ်းၼႆႉ ၶဝ်ဢမ်ႇယိူင်ႈၽႂ် ထႆးၵေႃႈၶဝ်ဢမ်ႇယိူင်ႈ မၢၼ်ႈၵေႃႈၶဝ်ဢမ်ႇယိူင်ႈ ၶဝ်ႁဵတ်းၸွမ်းထုင်းၸၢမ်ႇၶဝ်ၵူၺ်း။ ထုင်းၸၢမ်ႇၶဝ်ၼႆႉ ႁဵတ်းႁိုဝ်ၼႆ မိူဝ်ႈၼႆႉ ႁဝ်းတေၵႂႃႇဝႆႈ တေၵႂႃႇၵၼ်ႇတေႃးၼႆႉ ၶၢင်ႈထီႉၼိုင်ႈၼႆႉ ဢွၼ်တၢင်းသုတ်း ၵမ်းထီႉၼိုင်ႈၼႆႉ ၶဝ်ၵႂႃႇၵၼ်ႇတေႃးၸဝ်ႈမိူင်းၵွၼ်ႇ ၵႂႃႇၵၼ်ႇတေႃးၸဝ်ႈမိူင်း ၵႂႃႇဝႆႈၸဝ်ႈမိူင်း ၵႂႃႇယွၼ်းသူးတီႈၸဝ်ႈမိူင်း ဢဝ်ၼမ်ႉမၢၵ်ႇၶွၼ် ၵႂႃႇႁူတ်းၸွမ်းႁေႃၸဝ်ႈမိူင်းၼၼ်ႉ ႁူတ်းၸွမ်းႁေႃၸဝ်ႈမိူင်း ႁူတ်းၸွမ်းပယၢမ်းဢႃႇသင် ႁူတ်းၵူႈၵေႃႉၼႃႇ ၵူၼ်းၼမ်ၸႃႉ။ လုင်းသြႃႇၵေႃႈ မိူဝ်ႈပိူၼ်ႈၵူၼ်းၼမ်ၼမ်ၼႆႉ ဢမ်ႇတၼ်းလႆႈထၢႆႇ မိူဝ်ႈဝႃႈ မိူဝ်ႈၵူၼ်းၼမ်ၼႆႉ လႆႈႁွပ်ႇၶူဝ်းလူႇဝႆႉ လႆႈႁွပ်ႇၵွၵ်းၼမ်ႉမၢၵ်ႇၶွၼ်ဝႆႉ ၵွပ်ႈပိူဝ်ႈၼၼ် မိူဝ်ႈၵူၼ်းၼမ်ၼႆႉ ဢမ်ႇတၼ်းလႆႈထၢႆႇ ၽိူဝ်ႇထိုင်မီးၵူၼ်းမႃးပုတ်ႈႁွပ်ႇၵွၵ်းၵေႃႈ ၸင်ႇၵွႆႈၸၢင်ႈထၢႆႇ ၽိူဝ်ႇထၢႆႇဢွၵ်ႇမႃးလႆႈၵူၼ်းၼမ်ဢႃႉၼႃႇ။ ၵူၺ်းၵႃႈ လုင်းသြႃႇထၢမ်ပူႇၵၢင်ႉၶဝ်ၼၼ်ႉ ထၢမ်ၵူၼ်းထဝ်ႈတီႈၼႆႈ ထုင်းၸၢမ်ႇတီႈၼႆႈၼႆႉ ဝႆႈၸဝ်ႈမိူင်းဢွၼ်တၢင်းႁႃႉ ႁဝ်းထၢမ်ၸိူင်ႉၼႆ ၵူၼ်းထဝ်ႈတီႈၵဵင်းမႆႇၶဝ်ဝႃႈ ဢိူဝ်ႈ ဝႆႈၸဝ်ႈမိူင်းဢွၼ်တၢင်းဢိူဝ်ႈ ၸဝ်ႈမိူင်းၼႆႉ မၼ်းမႃးဢွၼ်တၢင်းၽြႃးပဵၼ်ၸဝ်ႈၵွၼ်ႇဢိူဝ်ႈ။ ႁဝ်းဝႆႈၸဝ်ႈမိူင်းယဝ်ႉ ၵၼ်ႇတေႃးၸဝ်ႈမိူင်းယဝ်ႉ ဢၼ်ၼမ်ႉမၢၵ်ႇၶွၼ်ႁူတ်းၸဝ်ႈမိူင်း ႁဝ်းၸင်ႇမိူဝ်းဝႆႈၽြႃးဢိူဝ်ႈ ႁဝ်းၸင်ႇမိူဝ်းဝႆႈမုၼ်ၸဝ်ႈဢိူဝ်ႈ။ ပေႃးဝႆႈၽြႃးဝႆႈမုၼ်ၸဝ်ႈယဝ်ႉၼႆ ႁဝ်းၸင်ႇၵွႆႈဝႆႈၵူၼ်းထဝ်ႈႁဵတ်းၼႆဢိူဝ်ႈ။ ဢေႃႈ ထုင်းၸၢမ်ႇတႆးမိူင်းယူၼ်းၼႆႉ ထုင်းၸၢမ်ႇတႆးလၢၼ်ႉၼႃး ထုင်းၸၢမ်ႇတႆးၵဵင်းမႆႇၼႆႉ ၶဝ်ႁဵတ်းၼႆႁွႆး ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ်လႆႈႁူႉဝႆႉၼႃႇ။ ၵၼ်ႇတေႃးလိူၼ် 5 သၢင်းၵျၢၼ်ႇၼႆႉ ၵၼ်ႇတေႃးၵမ်းထီႉၼိုင်ႈၼႆႉ ၶဝ်ၵၼ်ႇတေႃးၸဝ်ႈမိူင်း ၶဝ်ဝႆႈၸဝ်ႈမိူင်းၼႃႇ ၵမ်းထီႉၼိုင်ႈ။ ၵမ်းထီႉသွင်ၼႆႉ ၶဝ်မိူဝ်းဝႆႈၽြႃးပဵၼ်ၸဝ်ႈ ဝႆႈမုၼ်ၸဝ်ႈ ၵၼ်ႇတေႃးမုၼ်ၸဝ်ႈ ၽႅတ်ႈၼမ်ႉမၢၵ်ႇၶွၼ်တီႈမုၼ်ၸဝ်ႈ။ ၵမ်းထီႉသၢမ်ၼႆႉ ၶဝ်သမ်ႉမႃးၵၼ်ႇတေႃးၵူၼ်းထဝ်ႈ ဝႆႈၵူၼ်းထဝ်ႈ ယွၼ်းၽွၼ်းၵူၼ်းထဝ်ႈ လူႇတၢၼ်းၵူၼ်းထဝ်ႈ လဵင်ႉတၢင်းၵိၼ်ၵူၼ်းထဝ်ႈၼႃႇ။ ၶဝ်ႁဵတ်းပဵၼ်သၢမ်တွၼ်ႈဝႆႉ။ ဢၼ်ၼႆႉ ႁႂ်ႈလႆႈႁူႉဝႆႉဝႃႈ ထုင်ႉၸွမ်တႆးႁဝ်းတႄႉတႄႉၼၼ်ႉ မၼ်းပဵၼ်ၸိူင်ႉၼႆ။ ၼိုင်ႈၼႆႉ ဝႆႈၸဝ်ႈမိူင်း ၵၼ်ႇတေႃးၸဝ်ႈမိူင်း လူႇၸဝ်ႈမိူင်း ဢၼ်ထီႉၼိုင်ႈ။ ထီႉသွင် ဝႆႈၽြႃးပဵၼ်ၸဝ်ႈ ၵၼ်ႇတေႃးၽြႃးပဵၼ်ၸဝ်ႈယဝ်ႉ ၸင်ႇၵွႆႈဝႆႈမုၼ်ၸဝ်ႈ ၵၼ်ႇတေႃးမုၼ်ၸဝ်ႈ ယွၼ်းသူး ယွၼ်းၽွၼ်းတီႈမုၼ်ၸဝ်ႈ။ ပေႃးထီႉသွင်ယဝ်ႉ တွၼ်ႈထီႉသၢမ် ၵၼ်ႇတေႃးၵူၼ်းထဝ်ႈ ၵၼ်ႇတေႃးၵူၼ်းထဝ်ႈ ယွၼ်းၽွၼ်းၵူၼ်းထဝ်ႈ ႁူတ်းၼမ်ႉမၢၵ်ႇၶွၼ်ၵူၼ်းထဝ်ႈ ၼႆႉၼႆႉ ႁႂ်ႈၵူၼ်းထဝ်ႈဢဝ်ၼမ်ႉမၢၵ်ႇၶွၼ်ႁူတ်းမိုဝ်းပၼ်ၸိူင်ႉၼႆ။ ၼႆႉၵေႃႈ ပဵၼ်ထုင်ႉၸွမ် ပီႈၼွင်ႉတႆးလၢၼ်ႉၼႃး ပီႈၼွင်ႉတႆးၵဵင်းမႆႇၼႃႇ ပိူၼ်ႈႁဵတ်းၸိူင်ႉၼၼ်။ ႁဝ်းၶႃႈၵေႃႈလႆႈၵႂႃႇႁၼ် ႁႂ်ႈၵေႃႈမႃးၶႆႈၼႄပီႈၼွင်ႉတႆးႁဝ်း တႆးႁဝ်းၼႂ်းမိူင်းတႆးၼႆႉ ၵေႃႈဝႆႈၽြႃးဢွၼ်တၢင်းတိၵ်းတိၵ်းဢႃႉၼႃႇ။ ပေႃးဝႆႈၽြႃး ၸင်ႇၵွႆႈဝႆႈၸဝ်ႈမိူင်းၼႃႇ။ မၼ်း ထုင်ႉၸွမ်တႆးတီႈမိူင်းၵဵင်းမႆႇ ထုင်ႉၸွမ်တႆးမိူင်းယူၼ်းတႄႉ ပိူၼ်ႈဝႆႈၸဝ်ႈမိူင်း ၵၼ်ႇတေႃးၸဝ်ႈမိူင်း ယွၼ်းသူးၸဝ်ႈမိူင်း ၶေႃၽွၼ်းၸဝ်ႈမိူင်း ပေႃးလႆႈယွၼ်းသူး ၸင်ႇၵွႆႈမိူဝ်းဝႆႈၽြႃး ဝႆႈၽြႃး ဝႆႈမုၼ်ၸဝ်ႈ။ ပေႃးဝႆႈၽြႃး ဝႆႈမုၼ်ၸဝ်ႈၵေႃႈ ယွၼ်းၽွၼ်းတီႈမုၼ်ၸဝ်ႈ ႁပ်ႉသိၼ်ႁပ်ႉၽွၼ်း ယွၼ်းၽွၼ်းယဝ်ႉၵေႃႈ ႁႂ်ႈၶိုၼ်းၵႂႃႇဝႆႈၵူၼ်းထဝ်ႈ ၵူၼ်းထဝ်ႈၼၼ်ႉ ၽွမ်ႉၵၼ် ၵၼ်ႇတေႃးၵူၼ်းထဝ်ႈ ဝႆႈၵူၼ်းထဝ်ႈ ႁူတ်းၼမ်ႉမၢၵ်ႇၶွၼ်ၵူၼ်းထဝ်ႈ ႁႂ်ႈၼႆၼႃႇ။ မၼ်းပဵၼ်ဝႆႉၸိူင်ႉၼၼ်ၼႃႇ ထုင်ႉၸွမ်တႆး ပီႈၼွင်ႉမိူင်းယူၼ်းၶႃႈ ႁႂ်ႈလႆႈႁူႉဝႆႉ။ ဢၼ်ၼႆႉတႄႉ မၼ်းယိူင်ႈထႆး မၼ်းယိူင်ႈမၢၼ်ႈ မၼ်းပဵၼ်ထုင်ႉၸွမ်ၶဝ်တႄႉတႄႉ ႁဵတ်းမႃး ႁဵင်ႁဵင်ပီဢႃႉ ၶဝ်ဝႃႈၸိူင်ႉၼၼ်ၼႃႇ။ ႁဵတ်းမႃးတႄႇမိူဝ်ႈၵွၼ်ႇမိူဝ်ႈမိုၼ်း ဢဝ်ၸိူင်ႉၼႆဢႃႉ ႁဵတ်းၸွမ်းၸိူင်ႉၼႆဢႃႉၼႃႇ။ မီးပီႈၼွင်ႉၵေႃႉထၢမ်မႃး မၢႆၽူင်းဢႃႉ တွပ်ႇပၼ်ၵွၼ်ႇ။ တၢႆႇတၢႆႇ ၸိုဝ်ႈၵေႃႈၼႃႇ 0992284958။ ၵူၼ်းၸႂ်ႉ 8448 ၼႆႉ လႆႈသတိၼႃႇ။ 8448 ၼႆႉ လႆႈတၢင်းပဵၼ် ႁူင်းၶဝ်ႈၸဵပ်း သႆႈၸဵပ်း ၸၢင်ႈပဵၼ်ၸိူင်ႉၼၼ်။ ယဝ်ႉၵေႃႈ ပိူၼ်ႈၵႆႉမႃးၸႂ်ႉႁပ်ႉပၵၼ်ၼႃႇ ပိူၼ်ႈဝႃႈ ၵႂၢမ်းတႆးပိူၼ်ႈဝႃႈ ဢႃႇမၶၢမ်ႇၼႃႇ။ ဢႃႇမၶၢမ်ႇၼႆႉ ယႃႇပေႁဵတ်းလႃးလႃး။ ပေႃးၵႂႃႇဢႃႇမၶၢမ်ႇပၼ်ပိူၼ်ႈၼႆႉ ဢမ်ႇလႆႈ လႆႈတူၵ်းၶွၵ်ႈဢႃႈ မီးလႆႈၶိုၼ်ႈလုမ်းဢႃႈ။ ပေႃးဝႃႈ ပေႃးၽႂ်မီး 4884 ၼႆႉ ယႃႇပေဢႃႇမၶၢမ်ႇပၼ်ပိူၼ်ႈ။ ပေႃးပိူၼ်ႈတေသိုဝ်ႉသင်ၵေႃႈ ပိူၼ်ႈၸႂ်ႉဢႃႇမၶၢမ်ႇၼၼ်ႉ ယႃႇပေဢႃႇမၶၢမ်ႇလႃးလႃး။ ပိူၼ်ႈၸႂ်ႉႁဝ်းသဵၼ်းၵေႃႈ ယႃႇပေသဵၼ်းၼႃႇ။ ပေႃးသဵၼ်းၼႆႉ လႆႈၶိုၼ်ႈလုမ်းဢႃႈ။ 4884 ၼႆႉ မၼ်းလီၼႃႇ။ ပေႃးပွင်ႇဝႃႈ မၼ်းလီၼၼ်ႉၼႃႇ။ 48 ၵေႃႈဢမ်ႇလီ 84 ၵေႃႈဢမ်ႇလီၼႃႇ။ 4884 တၢင်းပဵၼ်တီႈမီးတီႈတွင်ႉ တွင်ႉၸဵပ်း သႆႈၸဵပ်း ႁူင်းၶဝ်ႈၸဵပ်း ၸိူင်ႉၼႆ။ ႁၵ်ႉယဝ်ႉ ဢမ်ႇလိုမ်းလႆႈၼႃႇ။ မႂ်ႇသုင်ၶႃႈ။ ႁၵ်ႉၽၢတ်ႇယၢပ်ႇ မႂ်ႇသုင်ၶႃႈ။ ယိင်းႁွမ်သၢဝ်တႆး မႂ်ႇသုင်ၶႃႈ။ ဢၢႆႈၸႂ်သႅၼ်ၶမ်း မႂ်ႇသုင်ၶႃႈ။ မိူင်းမႆႉမီးၼၢမ်းသၵုၼ်း မီးၵႃႈ ၼၢမ်းသၵုၼ်းမီးၵႃႈ။ ၼၢမ်းသၵုၼ်းၼႆႉ ပိူၼ်ႈဢဝ်ပေႃႈထဝ်ႈႁဝ်းၼၼ်ႉၼႃႇ၊ ပေႃႈထဝ်ႈၽႂ် ပေႃႈထဝ်ႈမၼ်းၼႃႇ ၼၢမ်းသၵုၼ်းၼႃႇ။ ႁၵ်ႉဢမ်ႇလႆႈ 0620676769။ ဢၼ်ၼႆႉတႄႉ ဢမ်ႇလီသေဢိတ်းၶႃႈ၊ ဢဝ်ပႅတ်ႈႁႂ်ႈလႃႈ။ မၼ်းဢမ်ႇလီသေဢိတ်းၼႃႇ၊ ဢိတ်းၼိုင်ႈၵေႃႈ ဢမ်ႇလီၼႃႇ။ မၼ်းဢမ်ႇလီ ဢၼ်ၼႆႉ 06 ၵေႃႈဢမ်ႇလီ၊ 67 67 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ၊ 67 ၵေႃႈဢမ်ႇလီ။ ဢၼ်ၼႆႉ မၼ်းဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼႃႇ။ 6776 ၼႆႉၼႃႇ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေးဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်၊ ၽူဝ်မေးဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်၊ လႆႈယူႇၵေႃႉတီႈၵေႃႉတၢင်းႁႂ်ႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ် 6776 ၼႆႉ ယႃႇပေၸႂ်ႉ မၼ်းဢမ်ႇလီၼႃႇ၊ ၵဵပ်းပႅတ်ႈႁႂ်ႈ ဢဝ်ပႅတ်ႈႁႂ်ႈၼႃႇ။ လုၵ်ႈၸဝ်ႈၼႃးႁၵ်ႉပေႃႈ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။ ၼၢၼ်းၼၢင်းယုမ်ႉဝၼ်း ၵႅဝ်ႈ တွၵ်ႇၵႅဝ်ႈ 087 6581 896 ၼႆႉဢမ်ႇလီ၊ 76 ၵေႃႈဢမ်ႇလီ၊ 81 ၵေႃႈဢမ်ႇလီ။ ဢၼ်ၼႆႉတႄႉ မၼ်းဢမ်ႇလီၼႃႇ၊ ဢဝ် 8 ၼႆႉၼႃႇ။ 76 ၵေႃႈဢမ်ႇလီ၊ 81 ၵေႃႈဢမ်ႇလီ၊ 18 ၵေႃႈဢမ်ႇလီ၊ ဢဝ် 8 ၼႆႉ ႁႃသိုဝ်ႉမႂ်ႇၼႃႇ။ 0911584947။ ၵေႃႉၼႆႉ ၼႆႉၸႂ်ႉလႆႈယူႇ၊ ၵေႃႉၼႆႉၸႂ်ႉလႆႈယူႇၼႃႇ။ 0911589497 ၼႃႇ၊ ၵေႃႉၼႆႉၸႂ်ႉလႆႈယူႇၼႃႇ၊ ၸႂ်ႉလႆႈယူႇ။ မၢဝ်ႇတႆးၵေးသီး ပႆႇမီးၵေႃႉႁၵ်ႉ။ သၢဝ်တႆးပဵင်းၶၢၼ် ႁၵ်ႉယဝ်ႉ ႁဝ်းႁၵ်ႉသူတႄႉလူးသူ။ 0813955897။ ဢၼ်ၼႆႉမၼ်းဢမ်ႇလီ၊ 81 ၵေႃႈဢမ်ႇလီ၊ 13 ၵေႃႈဢမ်ႇလီၼေႃႈ၊ ဢၼ်ၼႆႉဢမ်ႇလီၶႃႈ။ 0947519564။ ဢၼ်ၼႆႉၵေႃႈ ၸႂ်ႉလႆႈယူႇၼႃႇ။ သၢဝ်တႆးဝဵင်းၶၢၼ် ႁဝ်းႁၵ်ႉသူတႄႉလူးသူ။ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။ လၢဝ်ၸၢႆးဢွၼ်ႇလႅင်း တႆးမိူင်းလွႆ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးဝႃႈ မၢႆၽူင်းၼႆႉ ပေႃးႁႂ်ႈလီၼႆႉၼႃႇ လိူၵ်ႈဢဝ်တူဝ်ဢၼ်လီ ဢၼ်လီမၼ်းၼႃႇ။ ပေႃးလီၵေႃႈ လီၵူႈမဵဝ်းဢႃႉၼေႃႈ။ ၵူၺ်းၵႃႈ ပေႃးတေဝႃႈ ႁႂ်ႈမႅၼ်ႈၸွမ်းတၢင်းလူဝ်ႇတူဝ်ၵဝ်ႇၼႆၵေႃႈ ႁဝ်းလူဝ်ႇၽၢႆႇလႂ်ၼႆၵေႃႈ ႁဝ်းလူဝ်ႇလိူၵ်ႈဢဝ်ၼႃႇ။ 7166977213 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီၶႃႈ။ 0945257896 လီ ဢၼ်ၼႆႉလီၶႃႈ။ 0948186416 ဢၼ်ၼႆႉဢမ်ႇလီ၊ 818 ၼႆႉဢမ်ႇလီၶႃႈ။ 0928692214 ဢၼ်ၼႆႉမၼ်းလီ မၼ်းမီး 21၊ 21 12 ၼႆႉမၼ်းလီ။ 0652695595 ၼႆႉၵေႃႈမၼ်းၸႂ်ႉလႆႈၼႃႇ ၸႂ်ႉလႆႈ။ ပေႃးမီး 5 ၼမ်ၼႆႉ ပဵၼ်ၵူၼ်းၸႂ်လီၼႃႇ ပဵၼ်ၵူၼ်းၸႂ်လီ ပဵၼ်ၵူၼ်း မၼ်းမိူၼ်ပိူၼ်ႈၼႃႇ ႁဵတ်းသင်ၵေႃႈ ၶႂ်ႈမီးၸီးၵၢၼ်းၶႅမ်ႉဝႆႉ ၵူၺ်းၵႃႈ မၢင်ပွၵ်ႈၵေႃႈ ထိုင်ပူၼ်ႉၼႃႇ ဝႃႈ 5 ၼမ်ၼႆႉၼႃႇ။ 5 ၼႆႉ မီးမွၵ်ႈသွင်တူဝ်ၵေႃႈ ပေႃးမီးၼမ်ၼႆ ပဵၼ်ၼၼ်ၼႃႇ။ 0869707616 ဢၼ်ၼႆႉ မၼ်းလီၶႃႈ မၼ်းလီၶႃႈ။ 0634523889 ဢၼ်ၼႆႉ မၼ်းလီၶႃႈ။ လီ လီ မၼ်းမီးငိုၼ်းၼႃႇၶႃႈ လီယူႇ မၼ်းမီးငိုၼ်းၼႃႇ လီယူႇၶႃႈ ၸႂ်ႉလႆႈၶႃႈ။ လၢဝ်ၸၢႆးဢွၼ်ႇလၢႆး 7163988229 ၼႆႉ လႆႈ ၸႂ်ႉလႆႈၼႃႇ ၸႂ်ႉလႆႈၶႃႈ။ 639 ၼႆႉၵေႃႈ မီးငိုၼ်းၼႃႇ။ ယွၼ်းၶွႆႈၼႂ်းၽၼ် ဢေႃႈ တေႃႈၶႃႈ တေႃႈၶႃႈ။ ပေႃးႁႂ်ႈလီၼႆ မၼ်းလူဝ်ႇမီး 828 878 ၸိူဝ်းၼႆႉ။ ပေႃးမီး 828 878 ၼႆ ငိုၼ်းၼမ်။ 099 235 9558 ဢၼ်ၼႆႉလီၶႃႈ။ သတႃႇ ပေႃးမီး 828 878 ၸိူဝ်းၼႆႉ မီးငိုၼ်းၼမ်ၼႃႇ။ ႁႂ်ႈမီး 8 သွင်တူဝ် 828 878 ၼႃႇ မီးၵေႃႈ မီးငိုၼ်းၼမ်။ တေဢၢမ်းဝႆႉ ၵေႃႈမီး 8 ပေႃးမီး 8 သွင်တူဝ်ၼႆႉ မီးငိုၼ်းၼမ်ၸႃႉၼႃႇ။ သိုဝ်ႉႁိူၼ်းၵေႃႈလႆႈ သိုဝ်ႉသူၼ်ၵေႃႈလႆႈ သိုဝ်ႉၼႃးၵေႃႈလႆႈ သိုဝ်ႉၵႃး သိုဝ်ႉလူတ်ႉၵေႃႈလႆႈၼႃႇ။ ดีใจที่มีเธอ မႂ်ႇသုင်ၶႃႈ။ ဢွမ်ၶမ်း သၢဝ်တႆးၵျွၵ်ႉမႄး မႂ်ႇသုင်ၶႃႈ။ ပေႃးထၢမ်လုၵ်ႈဝၼ်းၵူၼ်းသွင်ၵေႃႉ ၸွင်ႇလႆႈၶႃႈ။ ပေႃႈလုင်းႁဝ်း လႆႈၶႃႈဢေႃႈ။ ၵူၺ်းၵႃႈ တူတ်းထၢမ်လႆႈၼႆတႄႉ ပိူၼ်ႈႁၼ်မူတ်းဢေႃႈ။ လူဝ်ႇထူဝ်းမႃးထၢမ်ၵူၺ်းဢေႃႈ။ ပေႃးထူဝ်းထၢမ်လႆႈၼႆ ပိူၼ်ႈတူၺ်းတင်းၵမ်ႇၽႃႇၼႆႉ တူၺ်းတင်းၵမ်ႇၽႃႇ။ ပီႈၼွင်ႉတႆး ဢေႃႉသထရေးလီးယႃးၵေႃႈမီး၊ ပီႈၼွင်ႉတႆးမိူင်းလၢဝ်းၵေႃႈမီး၊ ပီႈၼွင်ႉတႆးၼႂ်းမိူင်းတႆးၵေႃႈမီးၼႃႇ။ ပေႃးတေလၢတ်ႈသင်ၵေႃႈ တွင်ႈၸဵၼ်းၸႃး ၸင်ႇၵွႆႈလၢတ်ႈ၊ ပေႃးတေတႅမ်ႈသင်ၵေႃႈ တွင်ႈၸဵၼ်းၸႃးလီလီ ၸင်ႇၵွႆႈတႅမ်ႈ။ မိူဝ်ႈၼႆႉ မီးၶၢဝ်ႇလီထႅင်ႈမဵဝ်း။ ႁဝ်းၵႂႃႇဝႆႈၵူၼ်းထဝ်ႈၼၼ်ႉ ပိူၼ်ႈလၢတ်ႈဝႃႈ ၸိူဝ်ႉၶိူဝ်းတႆးႁဝ်းၼႆႉ တႆးႁဝ်းၼႆႉ ယူႇၼႂ်းမိူင်းၶႄႇ၊ တႆးႁဝ်းယူႇၼႂ်းမိူင်းထႆး၊ တႆးႁဝ်းယူႇၼႂ်းမိူင်းတႆး၊ တႆးႁဝ်းယူႇၼႂ်းမိူင်းဢီႇသၢၼ်။ ပိူၼ်ႈဝႃႈ တႆးၸုမ်းၼၼ်ႉၼႃႇ ဢသၢၵ်ႈယၢဝ်းၵႄႈ တႆးဢီႇသၢၼ်။ ဢီႇသၢၼ်ၼႆႉၵေႃႈ ပဵၼ်တႆး ၸိူဝ်ႉၶိူဝ်းတႆးႁဝ်းၵမ်းလဵဝ်။ ဢီႇသၢၼ်ၼႆႉ ဢီႇသၢၼ်ၼႆႉ မၼ်းဢမ်ႇၸႂ်ႈထႆးၼႃႇ၊ မၼ်းပဵၼ်ၸိူဝ်ႉၶိူဝ်းတႆးႁဝ်း၊ ႁဝ်းပဵၼ်ၶိူဝ်းလဵဝ်ၵၼ်ၼႃႇ။ တႆးႁေ ဢီႇသၢၼ်ႁေ ၼႃႇ ႁဝ်းပဵၼ်ၶိူဝ်းလဵဝ်ၵၼ်၊ လၢဝ်းႁေ ထႆးႁေ ၸိူဝ်းၼႆႉ။ ၵႂၢမ်းဢီႇသၢၼ်ၼႆႉ ပွင်ႇၵႂၢမ်းတႆးၼမ်။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ပိူၼ်ႈလၢတ်ႈဝႃႈ ၵူၼ်းဢီႇသၢၼ်ၼႆႉ ဢသၢၵ်ႈယၢဝ်းၼႃႇ။ မိူဝ်ႈလဵဝ်ၼႆႉ ၵူၼ်းထဝ်ႈၼႆႉ ၼႂ်းမိူင်းဢီႇသၢၼ်ၼႆႉ ၵူၼ်းထဝ်ႈၼမ်လိူဝ်ပိူၼ်ႈ၊ ၵူၼ်းဢသၢၵ်ႈယႂ်ႇၼႆႉ ၼမ်လိူဝ်ပိူၼ်ႈ။ ဢသၢၵ်ႈယႂ်ႇၵေႃႈ တိုၵ်ႉၶႅင်ႁႅင်းဢႃႈ၊ တိုၵ်ႉမီးႁႅင်းဢႃႈ၊ ၵႂႃႇၵႂႃႇပႆပႆ ႁဵတ်းၵၢၼ်ႁဵတ်းငၢၼ်းလႆႈယူႇ။ ပိူၼ်ႈဝႃႈၼႆႉ ၶဝ်ၵိၼ်မၢၵ်ႇသၢင်းပေႃးတမ်ဢႃႈ။ မၢၵ်ႇသၢင်းပေႃးတမ်ၼႆႉ ၶဝ်မၵ်ႉၼႃႇ။ ၼႂ်းမၢၵ်ႇသၢင်းပေႃးတမ်ၼႆႉ မၼ်းမီးထၢတ်ႈ ႁဵတ်းႁႂ်ႈၵူၼ်းဢသၢၵ်ႈယၢဝ်းၼႆဝႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ တႆးၼႂ်းမိူင်းဢီႇသၢၼ်ၼႆႉ ၶဝ်ဢသၢၵ်ႈယၢဝ်း ယွၼ်ႉပိူဝ်ႈၶဝ်ၵိၼ်မၢၵ်ႇသၢင်းပေႃးတမ်ၼမ်ၼႃႇ ဝႃႈၸိူင်ႉၼၼ်ၼႃႇ။ ဢၼ်ၼႆႉ ပိူၼ်ႈဝႃႈ ဢုပ်ႇၼိူဝ်ပၢင်ၵုမ် ႁဝ်းၵေႃႈ ၶိုၼ်းမႃးၶႆႈၼႄသူၸဝ်ႈၼေႃႈ။ 099 2585 245 ဢၼ်ၼႆႉလီ ဢၼ်ၼႆႉ ပေႃးမီး 25 ၼႆႉ လီၵႄႈ ၶႅမ်ႉၵႄႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းၵႂႃႇၵၼ်တေႃႇ ၸွမ်းၵူၼ်းလူင်ၼႂ်းၵဵင်းမႆႇ ပီႈၼွင်ႉတႆးၵဵင်းမႆႇၶဝ် ၶဝ်ၵေႃႈႁေႃးၼႄဝႃႈ ၵူၼ်းၵိၼ်ၶဝ်ႈၼဵဝ် လႄႈတင်းၵူၼ်းၵိၼ်ၶဝ်ႈၸဝ်ႈၼႆႉ ဢၼ်ၼႆႉၵေႃႈပိူင်ႈၵၼ်။ ပေႃးၵိၼ်ၶဝ်ႈၼဵဝ်ၼႆႉ ဢသၢၵ်ႈပွတ်း ၼႃႇ ၵူၼ်းၵိၼ်ၶဝ်ႈၼဵဝ် ပေႃးၵိၼ်တႃႇသေႇၵႃႈ ပေႃးၵိၼ်တႃႇသေႇၼႆႉ ဢသၢၵ်ႈပွတ်း၊ ပေႃးၵိၼ်တႃႇသေႇၼႆႉ ပေႃးၵိၼ်ၶဝ်ႈၸဝ်ႈၼႆႉ ဢသၢၵ်ႈယၢဝ်း။ ဢၼ်ၼႆႉ ပိူၼ်ႈတူၺ်း မိူင်းထႆးၼႆႉ ပိူၼ်ႈႁဵတ်းပဵၼ်ၽၢၵ်ႇ ပဵၼ်ၽၢၵ်ႇ။ မိူင်းထႆးၼႆႉ ၶဝ်ႁဵတ်း ၽၢၵ်ႇတႂ်ႈ ၽၢၵ်ႇၼိူဝ် ၽၢၵ်ႇဢွၵ်ႇ ၽၢၵ်ႇတူၵ်းၼႃႇ။ ပိူၼ်ႈတူၺ်းဝႃႈ ပွတ်းတၢင်းၼႆႉၼႆႉ ၵိၼ်ၶဝ်ႈၼဵဝ်လၢႆလၢႆ ၶဝ်ဢမ်ႇၵိၼ်ၶဝ်ႈၸဝ်ႈ ၵူၼ်းထဝ်ႈဢမ်ႇမီး ၸဵဝ်းတၢႆၼႃႇ ၵိၼ်ၶဝ်ႈၼဵဝ်ၼႆႉ။ ပေႃးၵူၼ်းဢၼ်တေၵိၼ်ၶဝ်ႈၸဝ်ႈလၢႆလၢႆ ၶဝ်ဢမ်ႇၵိၼ်ၶဝ်ႈၼဵဝ်ၼၼ်ႉ ၵူၼ်းထဝ်ႈၼမ်ၼႃႇ ဢသၢၵ်ႈယၢဝ်းဢမ်ႇတၢႆ ဢသၢၵ်ႈၶဝ်ယၢဝ်းၼႃႇ မၼ်းဢမ်ႇတၢႆၼႃႇ။ လွင်ႈၵိၼ်ၶဝ်ႈၼႆႉၵေႃႈ ပိူင်ႈၵၼ်။ ပေႃးၵိၼ်ၶဝ်ႈၸဝ်ႈၼႆႉ ဢသၢၵ်ႈယၢဝ်း၊ ပေႃးၵိၼ်ၶဝ်ႈၼဵဝ်ၼႆႉ ဢသၢၵ်ႈပွတ်းၼႃႇ ပိူၼ်ႈလၢတ်ႈၸိူင်ႉၼၼ်။ ႁႂ်ႈပဵၼ်တၢင်းႁူႉ ပီႈၼွင်ႉတႆးႁဝ်း ၵိၼ်ၶဝ်ႈႁၢင်ႈလီၼႆႉ ၵိၼ်ၶဝ်ႈၼဵဝ်ႁႃႉလီ ၵိၼ်ၶဝ်ႈၸဝ်ႈႁႃႉလီ ၵေႃႈထွမ်ႇတူၺ်းၼၼ်ႉၼႃႇ။ ဢၼ်ၼႆႉ ပိူၼ်ႈဢွၵ်ႇမႃးလၢတ်ႈၼႄ ၵူၼ်းတီႈဢသၢၵ်ႈယၢဝ်းၼႆႉ ၶဝ်ၵိၼ်ၶဝ်ႈၸဝ်ႈ၊ ပေႃးၵိၼ်ၶဝ်ႈၼဵဝ်ၼႆႉ ဢသၢၵ်ႈပွတ်း။ ၵူၼ်းတီႈမိူင်းထႆးၼႆႉ ဢၼ်ပွတ်း ပိူၼ်ႈႁွင်ႉ ၽၢၵ်ႈဢီႇသၢၼ်ၼႆႉ ဢၼ်ၼၼ်ႉၼႃႇ ဢသၢၵ်ႈယၢဝ်း ၵူၼ်းထဝ်ႈၼမ် ၶဝ်ဢသၢၵ်ႈယၢဝ်းၼႃႇ။ ပိူၼ်ႈၵႂႃႇတူၺ်းတၢင်းၵိၼ်ၶဝ်ၼႆႉ ၶဝ်ၵိၼ်မၢၵ်ႇသၢင်းၽေႃးတမ်ဝႃႈ၊ မၢၵ်ႇသၢင်းၽေႃးတမ်ၼႆႉ ၶဝ်ၵိၼ်ၵူႈဝၼ်းၼႃႇ။ ႁဵတ်းၽၵ်းသင်ၵေႃႈ ၶဝ်ၵိၼ်တႄႉ။ မၢၵ်ႇသၢင်းၽေႃးတမ်ၼႆႉ ၶဝ်ၵိၼ်ပဵၼ်ၽၵ်းၶဝ်ဢႃႈ။ မိူၼ်ပီႈၼွင်ႉတႆးႁဝ်း ၵိၼ်ထူဝ်ႇၼဝ်ႈၼၼ်ႉၼႃႇ။ တႆးႁဝ်းၼႆႉ ၵိၼ်ထူဝ်ႇၼဝ်ႈဢႃႈ၊ ပေႃးဢမ်ႇမီးၽၵ်းၵေႃႈ ၵိၼ်ထူဝ်ႇၼဝ်ႈတႄႉတႄႉ၊ ပေႃးဢမ်ႇမီးၽၵ်းသင်ၵေႃႈ ၵိၼ်ထူဝ်ႇၼဝ်ႈ၊ ထူဝ်ႇၼဝ်ႈၸီႇ ထူဝ်ႇၼဝ်ႈၶူဝ်ႈ ထူဝ်ႇၼဝ်ႈဢႅမ် ထူဝ်ႇၼဝ်ႈဢႅပ်း ထူဝ်ႇၼဝ်ႈၸွၵ်း ထူဝ်ႇၼဝ်ႈၼွၵ်း ထူဝ်ႇၼဝ်ႈၼမ်ႉၽိတ်ႉဢွင်ႇ ထူဝ်ႇၼဝ်ႈၼမ်ႉၽိတ်ႉၽူးၼႃႇ။ ထူဝ်ႇၼဝ်ႈၼႆႉ ႁဵတ်းလၢႆလၢႆမဵဝ်းၼႃႇ။ ထူဝ်ႇၼဝ်ႈယၼ်ႇၼႆႉၵေႃႈ မီးတင်းၵၼ်။ တႆးႁဝ်းလႆႈၵိၼ်ထူဝ်ႇၼဝ်ႈၼႃႇ။ ပေႃးၵိၼ်ထူဝ်ႇၼဝ်ႈၼႆႉ ပိင်ႇၺႃႇလီ ဢွၵ်းဢေႃလီ ဝီႇတႃႇမိၼ်ႇ ၽိဝ်ၽၼ်းႁၢင်ႈလီၼႃႇ။ ၵူၼ်းတႆးၼႆႉ ၶဝ်ႁၢင်ႈလီၼႃႇ။ ၵူၼ်းတႆးၼႆႉ ပေႃးၶၢဝ်ၶွင်ႇ ၵႅမ်ႈၶွင်ႇသွင်ႁွင်ႈ သူပ်းၶဝ်ၵေႃႈ လႅင်ၸွင်ႇႁွင်ႈၼႃႇ။ ၵူၼ်းတႆးၼႆႉ ႁၢင်ႈလီ ၵွပ်ႈပိူဝ်ႈၶဝ်ၵိၼ်ထူဝ်ႇၼဝ်ႈၼၼ်ႉၼႃႇ။ ထူဝ်ႇၼဝ်ႈၼႆႉ ႁဵတ်းႁႂ်ႈၽိဝ်ႁၢင်ႈလီ ၵႅမ်ႈၶွင်ႇ ၼိူဝ်ႉလိူတ်ႈၶွင်ႇ သီသူပ်းၶွင်ႇၼႃႇ ၶွင်ႇၶွင်ႇလႅင်လႅင်ၼႃႇ။ ပဵၼ်ၸိူင်ႉၼၼ်ၼႃႇ။ ပေႃးၵိၼ်ထူဝ်ႇၼဝ်ႈၼမ်ၼႆႉ ႁၢင်ႈလီ လၵ်းလႅမ်ၼႃႇ ဝီႇတႃႇမိၼ်ႇၼမ် တဵမ်ထူၼ်ႈၼႃႇ။ မိူင်းၵျႃႇပၢၼ်ႇၼႆႉ ၶဝ်ၵိၼ်ပႃၼမ်ႁႂ်ႈပိူၼ်ႈ ပေႃးဝႃႈမိူင်းၶဝ်ယူႇၼႂ်းၵၢင်ၼမ်ႉ ၶဝ်ၵိၼ်ပႃၼမ်ႁႂ်ႈပိူၼ်ႈၼႃႇ မိူင်းၵျႃႇပၢၼ်ႇ။ မိူင်းတႆးႁဝ်းသမ်ႉ ၵိၼ်ထူဝ်ႇၼဝ်ႈၼမ်လိူဝ်ပိူၼ်ႈၼႃႇ။ ထူဝ်ႇၼဝ်ႈၼႆႉ ၵိၼ်ၼမ်လိူဝ်ပိူၼ်ႈၼႃႇ။ 099-385-2159 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီၶႃႈ။ 081-395-5579။ ဢၼ်ၼႆႉမီး 81 ၵေႃႈဢမ်ႇလီ 13 ၵေႃႈဢမ်ႇလီ။ 099-465-3638။ ဢၼ်ၼႆႉ ၶႅမ်ႉၵႄႈၼႆႉ ၶႅမ်ႉၵႄႈၵႄႈ ၸႂ်ႉၵႂႃႇလႃႈၼေႃႈ။ မၢဝ်ႇတႆး မၢဝ်ႇတႆး မိူင်းသႅၼ်ဝီႁွင်ႇ။ မၢဝ်ႇတႆး မိူင်းသႅၼ်ဝီႁွင်ႇ 065-2300-950။ ဢၼ်ၼႆႉမၼ်းလီ ႁႃသိုဝ်ႉမႂ်ႇၶႃႈလႃႈၼႃႇ။ 087-455-662 ၼႃႇ။ ဢၼ်ၼႆႉလီၶႃႈ။ 083-101-8918။ ဢၼ်ၼႆႉမၼ်းလီၶႃႈ မၼ်းလီ။ 061-989-1759။ ဢၼ်ၼႆႉမၼ်းလီၶႃႈ မၼ်းလီ။ လီတႄႉလီယူႇ တႄႇဝႃႈမၼ်းဢမ်ႇမီးငိုၼ်း။ လီယူႇ ၸႂ်ႉလႆႈယူႇၼႃႇ ၸႂ်ႉလႆႈ တႄႇဢမ်ႇမီးငိုၼ်း။ 061-702- 4607 ဢၼ်ၼႆႉ ဢမ်ႇမီးငိုၼ်း။ လီၵေႃႈဢမ်ႇလီ၊ 70 ၵေႃႈဢမ်ႇလီ၊ 02 ၵေႃႈဢမ်ႇလီ၊ 60 ၵေႃႈဢမ်ႇလီ၊ 07 ၵေႃႈဢမ်ႇလီ၊ ဢမ်ႇမီးငိုၼ်း လႄႈၵေႃႈ မၼ်းဢမ်ႇလီ။ ပေႃးၸႂ်ႉၵေႃႈ ၸႂ်ႉဢၼ်မီးငိုၼ်းၼႃႇ၊ ၸႂ်ႉဢၼ်မီးငိုၼ်းၼႃႇ၊ တေလႆႈၸဵဝ်းပဵၼ်သထေး တေပဵၼ်ၵူၼ်းမီး။ ၸၢႆးမိူင်း မႆႉမီးၼၢမ်းသၵုၼ်ၼႃႇ။ ဢၼ်ၼႆႉ ထၢမ်မႃးပဵၼ်သွင်သၢမ်ၵမ်းယဝ်ႉၼႆ။ ဢၼ်ၼႆႉ ၸႂ်ႉလႆႈယူႇၼႃႇ၊ ၸႂ်ႉလႆႈယူႇ။ ႁႃႈၼမ်ၸႃႉ၊ ႁႃႈမီးသၢမ်တူဝ်ၵွၼ်ႇ၊ ႁႃႈမီးသီႇတူဝ်ၵွၼ်ႇ။ 087455652 ၼႃႇ။ ဢၼ်ၼႆႉ လီၶႃႈ၊ ၸႂ်ႉၵႂႃႇလႃႈၼႃႇ။ สวัสดีค่ะ ลุงสละ ไม่ได้ดูไลฟ์สดมานานแล้ว ၸႂ်ႈယဝ်ႉၶႃႈ၊ ဢမ်ႇသူႈတၼ်းၶႃႈ။ ၽွင်းၼႆႉ ၵၢၼ်သုၼ်ႇတူဝ်မီးၼမ်ၼႃႇ၊ ၵၢၼ်သုၼ်ႇတူဝ်မီးၼမ်ၵေႃႈ ဢမ်ႇလႆႈမႃးတၵ်ႉ ပေႃႈမႄႈပီႈၼွင်ႉႁဝ်းၼႃႇ။ ၵၢၼ်မဵဝ်းငႃးမဵဝ်း ၵေႃႈ ၵၢၼ်သုၼ်ႇတူဝ် ႁႃလဵင်ႉတွင်ႉၵေႃႈ လူဝ်ႇႁဵတ်း၊ ၵၢၼ်ဝၢၼ်ႈၵၢၼ်ၼႃးၼႃႇ ယူႇဝၢၼ်ႈၵမ်ႉဝၢၼ်ႈ ယူႇမိူင်းၵမ်ႉမိူင်း ဢၼ်ပိူၼ်ႈႁွင်ႉႁႂ်ႈၵႂႃႇၸွႆႈတီႈၵေႃႈ လႆႈၵႂႃႇၼႃႇ၊ ပေႃးပိူၼ်ႈၽိတ်းမွၵ်ႇၵေႃႈ လႆႈၵႂႃႇ။ ၵွပ်ႈပိူဝ်ႈဝႃႈ ၵၢၼ်ၼမ်လႄႈ ဢမ်ႇလႆႈမႃးတွင်ႈတၵ်ႉၵၼ်။ ပေႃးထိုင်တၼ်းၵေႃႈ သမ်ႉပေႃး 10 မူင်း 10 မူင်းပၢႆဢႃႈ၊ ပေႃႈမႄႈပီႈၼွင်ႉႁဝ်းၶဝ် ပေႃးၼွၼ်းဢႃႈ၊ ႁဝ်းၶႃႈၼႆႉ ဢမ်ႇပႆႇၼွၼ်း။ မၢင်ပွၵ်ႈၵေႃႈ လႆႈၼွၼ်း 12 မူင်းၼၼ်ႉ ႁဵတ်းၵၢၼ် ၵၢၼ်ၽႂ်ၵၢၼ်မၼ်းၼႃႇ၊ ၶတ်းၸႂ်ယူႇႁင်းၽႂ်ႁင်းမၼ်း၊ ၵၢပ်ႈၽႂ်ႁေႃလမ်းမၼ်းၼႃႇ။ 0627685358 ဢၼ်ၼႆႉမၼ်းလီ၊ 27 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ၊ ဢဝ် 8 ႁႂ်ႈလႃႈ။ 0881565839။ ၸိူင်ႉၼႆၵေႃႈ ပေႃးဢဝ်ၸႂ်လုင်းသြႃႇဝႃႈတႄႉ ဢမ်ႇလူဝ်ႇၸႂ်ႉၶႃႈ၊ မၼ်းလီ မၼ်းလီၶႃႈ။ 81 ၼႆႉ မၼ်းလီ ႁႃမႂ်ႇႁႂ်ႈၶႃႈ။ တူဝ်တီႈဢမ်ႇလီၼႆႉၼႃႇ 8118 ၼႆႉဢမ်ႇလီ၊ 6776 ၵေႃႈဢမ်ႇလီ၊ 3773 ၵေႃႈဢမ်ႇလီ၊ 2772 ၵေႃႈဢမ်ႇလီၼႃႇ၊ 1881 ၵေႃႈဢမ်ႇလီ။ ပီႈၼွင်ႉႁဝ်းၶဝ် ႁႂ်ႈသူၸဝ်ႈပဵၼ်သထေးၼၼ်ႉ လူဝ်ႇလိူၵ်ႈၸႂ်ႉဢၼ်လီ ဢၼ်လီမၼ်းၶႃႈ။ ဢၼ်လီၵေႃႈ မီးၼမ်ၼႃႇၶႃႈလူး။ ဢၼ်လီၵေႃႈ 1991 ၼႃႇ၊ 2992၊ 3993၊ 4994၊ 5995၊ 6996၊ 3663၊ 5665၊ 2882၊ 7887၊ 6996 ၸိူဝ်းၼႆႉ မီးငိုၼ်းၵႄႈၼႃႇ။ 5665၊ 56 ၼႃႇ၊ 624426 မီးငိုၼ်းၼမ်ၵႄႈ။ လိူၵ်ႈၸႂ်ႉၸိူင်ႉၼၼ်ၶႃႈ။ ပေႃးသူၸဝ်ႈၸႂ်ႉမၢႆၽူင်းၵေႃႈ ၸႂ်ႉဢၼ်မီးငိုၼ်းၶႃႈ။ ပေႃးဢမ်ႇမီးငိုၼ်းၵေႃႈ ဢမ်ႇလူဝ်ႇၸႂ်ႉၼႃႇ။ ဢေႃႈ ပႆႇၼွၼ်းၶႃႈ၊ တိုၵ်ႉႁဵတ်းၵၢၼ်ယူႇၶႃႈ။ သၢဝ်တႆးပဵင်းၶၢၼ် ႁၵ်ႉသူတႄႉယဝ်ႉလူး။ ပေႃးမၢင်ၵေႃႉၵေႃႈ ၼွၼ်းလိုၵ်ႉ၊ မၢင်ၵေႃႉၵေႃႈ ၼွၼ်းလိုၵ်ႉ၊ လုင်းသြႃႇၵေႃႈ ၼွၼ်းလိုၵ်ႉ။ ဢမ်ႇတၼ်းလႆႈမႃးဢုပ်ႇ ပေႃႈမႄႈပီႈၼွင်ႉႁဝ်းၶဝ်။ ၵေႃႈ မိူဝ်ႈၼႆႉၵေႃႈ မီးပီႈၼွင်ႉ ပိူၼ်ႈယူႇၼွၵ်ႈမိူင်းၼႃႇ၊ ယူႇမိူင်းဢိၼ်ႇတူဝ်ႇၼီးသျႃးဝႃႈ ပီႈၼွင်ႉတႆးႁဝ်းၼႆႉ ၵႂႃႇႁဵတ်းၵၢၼ်တီႈမိူင်းဢိၼ်ႇတူဝ်ႇၼီးသျႃးၼၼ်ႉ ၶဝ်ၵေႃႈထူဝ်းမႃး။ ပီႈၼွင်ႉတႆးၵေႃႈ ယူႇတီႈမႃႇလေးၼႃႇ၊ မႃႇလေးသျႃးၼႆႉၵေႃႈ ထူဝ်းမႃး။ တႆးၼႆႉ ယူႇၸွတ်ႇလၢႆၵမ်ႇ လၢႆဝၢၼ်ႈလၢႆမိူင်းဢႃႈၼႃႇ၊ ၵႂႃႇပေႃးၸွတ်ႇၵမ်ႇၽႃႇ။ ပီႈၼွင်ႉတႆးၵေႃႈ ယူႇၵျႃႇပၢၼ်ႇၵေႃႈမီး၊ ပီႈၼွင်ႉတႆးၵေႃႈ ယူႇၵဝ်းလီၵေႃႈမီး၊ တေႃႈလဵဝ်ၼႆႉ ၵႆႉၵႆႉထူဝ်းမႃး။ ၵဝ်းလီၼႆႉ ၵႂၢမ်းတႆးပိူၼ်ႈႁွင်ႉ ၵူဝ်းရီးယႃးၼႆႉ၊ မိူင်းၵူဝ်းရီးယႃး။ 0992391178။ ဢၼ်ၼႆႉ ၶႅမ်ႉ ဢၼ်ၼႆႉ ႁႅင်းလႅင်းမႂ်ႇ ႁႅင်းလႅင်းမႂ်ႇ။ မၢႆၽူင်းဢၼ်ၼႆႉ ၶႅမ်ႉ။ ႁၵ်းယဝ်ႉ ဢမ်ႇလႆႈ။ 062-867-4421။ ဢၼ်ၼႆႉမၼ်းလီ၊ 21 ၵေႃႈဢမ်ႇလီ၊ 67 ၵေႃႈဢမ်ႇလီ၊ ဢၼ်ၼႆႉဢဝ်ပႅတ်ႈႁႂ်ႈၼႃႇ၊ မၼ်းလီ ယႃႇပေၸႂ်ႉ။ 099-689-89789။ ဢၼ်ၼႆႉလီ ဢၼ်ၼႆႉလီၶႃႈၼႆႉ။ 099-689-89789 ဢၼ်ၼႆႉလီၶႃႈ။ ဢွင်ႇမိူင်း ဢွင်ႇမိူင်း မႂ်ႇသုင်ၶႃႈ ၶႅမ်ႉမႃးၶႃႈ မႂ်ႇသုင်လီၶႃႈ။ 099-689-89789။ သၢမ်တူဝ် ႁူၵ်းတူဝ် သၢမ်တူဝ် ႁူၵ်းတူဝ် ၵဝ်ႈတူဝ် 10 11 မၼ်းၸိုဝ်ႈမိူင်းထႆးၵၼ်ၼႆႉၼႃႇ။ ႁူၵ်းတူဝ် ၵဝ်ႈတူဝ် 10 11 မီးၼမ်ၸႃႉ မီး 11 တူဝ်ၵၼ်။ 098 98 098-999-399။ ဢၼ်ၼႆႉပွၵ်ႈထီႇ မၢႆၽူင်းပွၵ်ႈထီႇ။ ပေႃးၸႂ်ႉၸိူင်ႉၼႆလႄႈ ထူဝ်းထီႇၵိၼ်ၵႄႈၼႆႉ ဝၼ်းထီႉ 1 ဝၼ်းထီႉ 16 ၼႆႉ ထူဝ်းထီႇၼမ်ၼမ်ၼႃႇ။ ပွၵ်ႈထီႇဢၼ်ၼႆႉ မၢႆၽူင်းပွၵ်ႈထီႇၼႆႉ 9399 ၼႃႇ။ 9399 ၼႆႉ ပေႃးၽႂ်မီးၼႆႉ ပွၵ်ႈထီႇ တိူဝ်ႉထီႇ ထုၵ်ႇထီႇၼႃႇ။ ဝၼ်းထီႉ 1 ဝၼ်းထီႉ 16 လႆႈသႂ်ႇၼမ်ၼမ် မၼ်းတိုၼ်းလႆႈၵိၼ်ဢႃႇၼႃႇ။ ပေႃးၶႂ်ႈပွၵ်ႈထီႇၼႆႉ လူဝ်ႇမီး 5399 6399 9399 ၼႃႇ။ 878 828 ၸိူဝ်းၼႆႉ။ ပေႃးၸိူင်ႉၼႆၼႆႉ တူဝ်ထူဝ်းထီႇ ပေႃးၶႂ်ႈပွၵ်ႈထီႇ 082-472-3904။ 27 ၵေႃႈဢမ်ႇလီၼႃႇ၊ 40 ၵေႃႈဢမ်ႇလီ။ ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ မၼ်းဢမ်ႇလီၶႃႈ မၼ်းဢမ်ႇလီၶႃႈ။ မၢႆၽူင်းၼႆႉ ပေႃးလီယဝ်ႉၵေႃႈ ယႃႇပေပဵၼ်ႇဢႃႈ။ ၼိုင်ႈႁိုင်ၼိုင်ႈမီးႁႅင်း ၼိုင်ႈႁိုင်ၼိုင်ႈမီးႁႅင်း။ ပေႃးႁဝ်းၸႂ်ႉ 1 လိူၼ် 2 လိူၼ် 3 လိူၼ်ၼႆႉ ပႆႇႁၼ်ဢၵျူဝ်း၊ ပေႃး 6 လိူၼ် ပေႃး 3 ပီၼႆႉ ႁၼ်ဢၵျူဝ်းၵူႈၵေႃႉ။ ၵူၺ်းၵႃႈ ပေႃးၵူၼ်းတီႈၵႆႉဝႆႈၽြႃးၼၼ်ႉတႄႉ ၸႂ်ႉ 10 ဝၼ်းၵေႃႈ ႁၼ်ဢၵျူဝ်းဢႃႈ၊ 10 ဝၼ်းၼႃႇ၊ 10 ဝၼ်း 20 ဝၼ်းၵေႃႈ ႁၼ်ဢၵျူဝ်းဢႃႈ။ ပေႃးဝႃႈ ၶဝ်ဝႆႈၽြႃးၼႆႉ ၵုသူဝ်ႇယႂ်ႇၼႃႇ။ ၵူၼ်းဢၼ်ၵႆႉဝႆႈၽြႃးၼၼ်ႉတႄႉ ပေႃးၸႂ်ႉၵေႃႈ လႆႈႁၼ်ဢၵျူဝ်းၵမ်းလဵဝ်ဢႃႈၼႃႇ။ ၵႆႉဝႆႈၽြႃး ၵႆႉလွင်းသွမ်း ၵႆႉပွႆႇပႃၼႃႇ ႁဵတ်းၸိူင်ႉၼႆၼႆႉ ႁၼ်ဢၵျူဝ်းဝႆႉၼႃႇ။ ၶိုၵ်ႉၶႅမ်ႉ လႆႈၸႂ် ၶေႃႈသပ်းလႅင်း သြႃႇၶူးၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးၽႂ်ၶႂ်ႈ ၵူၼ်းၶႂ်ႈပွၵ်ႈထီႇ ၵူၼ်းၶႂ်ႈတိူဝ်ႉထီႇၼႆႉ ၵႂႃႇႁႃသိုဝ်ႉ တူဝ်ၼပ်ႉ ဢၼ်လုင်းသြႃႇလၢတ်ႈၼႆႉ။ ပေႃးသိုဝ်ႉလႆႈၵေႃႈ ၸႂ်ႉတိၵ်းတိၵ်းဢႃႈ ထူဝ်းၵူႈဝၼ်း ၸႂ်ႉၵူႈဝၼ်း ၸႂ်ႉၵူႈဝၼ်းၼႃႇ သူပွၵ်ႈထီႇ တူဝ်ဢၼ်ပွၵ်ႈထီႇၼၼ်ႉၼႃႇ သိုဝ်ႉႁဵတ်းမၢႆၽူင်းဝႆႉ 9399 9399၊ 6399၊ 5399 ၸိူဝ်းၼႆႉ ပွၵ်ႈထီႇၼႆႉ 789၊ 878၊ 828၊ 824၊ 428၊ 239 ၼႃႇ၊ 2399 ၸိူဝ်းၼႆႉ ပဵၼ်ႁွင်ႉ ၽႂ်လႂ်မီးၵေႃႈ ပွၵ်ႈထီႇ။ 098-999 2242။ ဢၼ်ၼႆႉတႄႉ ပေႃးသွင်ၼမ်ႁဵတ်းၼႆၼႆႉ တၢင်းႁၵ်ႉ၊ သွင်ၼႆႉ ပွင်ႇဝႃႈတၢင်းႁၵ်ႉ၊ သွင်ၼႆႉ လီႁၵ်ႉ၊ သွင်ၼႆႉ ပဵၼ်တူဝ်ပဵတ်းၼႃႇ၊ ပဵတ်းဢၼ်လုၺ်းၼမ်ႉၼၼ်ႉ။ သွင်ၼႆႉ ၶဝ်တႅၵ်ႈဝႆႉဝႃႈ မိူၼ်တူဝ်ပဵတ်းဢၼ်လုၺ်းၼမ်ႉ၊ ၶဝ်တႅၵ်ႈထႅင်ႈမဵဝ်းၵေႃႈ မိူၼ်လိူၼ်ၼႃႇ လိူၼ်လႅင်း မိူၼ်ၼင်ႇလုၵ်ႈလိူၼ်လႅင်းၼၼ်ႉ သွင်ၼႃႇ။ တူဝ်သွင်ၼႆႉ ပဵၼ်လိူၼ်၊ တူဝ်ၼိုင်ႈၼႆႉ ပဵၼ်တႃဝၼ်း၊ တူဝ်သွင်ၼႆႉ တႅၵ်ႈထႅင်ႈၵေႃႈ ပဵၼ်တၢင်းႁၵ်ႉ ပဵၼ်မဵတ်ႉတႃႇ၊ မဵတ်ႉတႃႇလီ တၢင်းႁၵ်ႉလီ။ 4224 ၼႆႉ တၢင်းႁၵ်ႉလီ ငိုၼ်းလီ၊ ငိုၼ်းၵေႃႈမီး တၢင်းႁၵ်ႉၵေႃႈလီ။ ၶႅမ်ႉဢေႃႈၶႃႈ။ 097 9636 2856။ ဢၼ်ၼႆႉလီၶႃႈ ၸွင်ႇလီၶႃႈ၊ ယူႇတီႈၼမ်ႉလၼ်ႈ လႄႈ သီႇပေႃႉ ယွၼ်းတွင်ႈထၢမ်မႃးၶႃႈ။ ဢေႃႈ လီၶႃႈ ဢေႃႈ လီၶႃႈ။ ၸၢႆးမိူင်း မႂ်ႇသုင်ၶႃႈ ပေႃႈသြႃႇ ယွၼ်းထၢမ်မၢႆၾူင်း လီယဝ်ႉၶႃႈ။ 097 963 62856။ လီယဝ်ႉ ဢၼ်ၼႆႉလီယဝ်ႉၶႃႈ။ 636 ၼႆႉ ပဵၼ်ၵူၼ်းလၵ်း ပဵၼ်ၵူၼ်းလႅၵ်ႈၼႃႇ၊ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ်ၼႃႇ။ 6336 ၶဝ်လႅတ်းၼႃႇ ၶဝ်လၵ်းၼႃႇ ပဵၼ်ၵူၼ်းလၵ်းလႅမ်။ မၼ်းပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း 36 63 ၼႆႉၼႃႇ လီယဝ်ႉၶႃႈ။ ပေႃး 4994 ၼႆႉ ပဵၼ်ၵူၼ်းလၢတ်ႈၵႂၢမ်းပိူၼ်ႈပီႈၼႃႇ။ 5995 သမ်ႉ ပဵၼ်ၵူၼ်းၸႂ်လီ။ မၼ်းမီးတီႈပွင်ႇ သွင်တူဝ် သွင်တူဝ်ၼႆႉ မီးတီႈပွင်ႇ။ ပေႃး 1661 သမ်ႉ ပဵၼ်ၵူၼ်းမီးရပဵပ်ႇ ပၵ်းပိူင်လီ ၸီးၵၢၼ်းလီ ပၵ်းပိူင်လီၼႃႇ။ ပေႃး 62 သမ်ႉ လၢတ်ႈသင်ၵေႃႈလီႁၵ်ႉ လၢတ်ႈသင်ၵေႃႈပဵၼ်ငိုၼ်းပဵၼ်ၶမ်းၼႃႇ။ ပေႃး 28 သမ်ႉ မီးငိုၼ်းၼမ်။ ပေႃး 85 သမ်ႉ တၼ်းပိူၼ်ႈၵူႈမဵဝ်းၼႃႇ။ ပေႃး 85 ၼႆႉ တၼ်းပိူၼ်ႈၵူႈမဵဝ်း။ 5665 ၼႆႉ ပဵၼ်သထေးၼႃႇ။ မၢႆၾူင်းၽႂ် ပေႃးမီး 5665 ၼႆႉ ပဵၼ်သထေးတႄႉတႄႉ။ 5665 5665။ တီႈမိူဝ်ႈႁဝ်းၵႂႃႇႁဵၼ်းတီႈမိူင်းၵွၵ်ႇၼႆႉ သြႃႇလူင်ႁဝ်းၼၼ်ႉ လၢတ်ႈဝႃႈ လူဝ်ႇမီးၵူႈၵေႃႉၼႆႉ မီး 5665 ဢၼ်ၼႆႉလူဝ်ႇမီးၵူႈၵေႃႉ၊ 2882 ဢၼ်ၼႆႉၵေႃႈလူဝ်ႇမီးၵူႈၵေႃႉ ဝႃႈၸိူင်ႉၼၼ်။ ပေႃးႁဝ်းႁဵၼ်းၼမ်မႃးၼႆႉ ပေႃးႁဝ်းႁူႉတႄႉတႄႉၼႆႉ တူဝ်ၵႃႈၼၼ်ႉၼႆႉ လီမီး ႁႂ်ႈမႅၼ်ႈၸွမ်းတၢင်းလူဝ်ႇႁဝ်းၵူၺ်း။ ႁဝ်းႁဵတ်းၵၢၼ်သင်ၵေႃႈ ႁႂ်ႈမႅၼ်ႈၸွမ်းၼႃႈၵၢၼ်ႁဝ်းၵူၺ်း။ ပေႃးမႅၼ်ႈၸွမ်းၼႃႈၵၢၼ်ႁဝ်းယဝ်ႉ မၼ်းၵေႃႈလႆႈႁၼ်ဢၵျူဝ်းမႃးၼႃႇ။ ပေႃးၵူၼ်းၵႃႉၵေႃႈ လူဝ်ႇပဵၼ်မၢႆၾူင်း မိုဝ်းၶမ်း သူပ်းၶမ်းၼႃႇ။ လၢတ်ႈသင်ၵေႃႈ ႁႂ်ႈလႆႈယိပ်းငိုၼ်းယိပ်းၶမ်း၊ လၢတ်ႈသင်ၵေႃႈ ႁႂ်ႈပဵၼ်ငိုၼ်းပဵၼ်ၶမ်း ပေႃးပဵၼ်ၵူၼ်းၵႃႉ။ ပေႃးပဵၼ်ၵူၼ်းၵေႃႇသၢင်ႈ လၵ်ႉသမႃးၼၼ်ႉ ႁမ်ႉလူဝ်ႇ 4774 5335 ၼႃႇ။ လူဝ်ႇမီးႁႅင်း ႁႅင်းတူဝ် ႁႅင်းတူဝ် ႁႅင်း မီးဢဵၼ်မီးႁႅင်းၼၼ်ႉၼႃႇ။ 4334 7447 5335 ၸိူဝ်းၼႆႉ ၵူၼ်းႁဵတ်းၵၢၼ်ၵျၢမ်းၶဝ်လူဝ်ႇ ၵွပ်ႈပိူဝ်ႈဝႃႈမီးႁႅင်း။ 094 6145 358 ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ။ 094 658 7978 ဢၼ်ၼႆႉလီၵႄႈ။ ပႅတ်ႇမီးသွင်တူဝ်ၵွၼ်ႇ။ 87 87 78 ၼႃႇ မီးသွင်တူဝ်။ ပေႃးမီးပႅတ်ႇၼႆ မၼ်းဢမ်ႇႁိုဝ်ႉ။ မၢႆၾူင်းၼႆႉ ပေႃးပႃးပႅတ်ႇၼႆ မၼ်းဢမ်ႇႁိုဝ်ႉ၊ မၼ်းလႆႈငိုၼ်းမႃးၼမ်ၼႃႇ။ သထေးပဵၼ်ၵေႃႈ မၼ်းၼႂ်းထူင်မီးငိုၼ်းတႃႇသေႇ၊ ၼႂ်းထူင်မီးငိုၼ်းတႃႇသေႇ ပေႃးမီးတူဝ်ပႅတ်ႇၼႃႇ။ ပေႃးၵူၼ်းမီးတူဝ်ပႅတ်ႇၼႆႉၼႃႇ ၵမ်းတူၺ်း ၼႂ်းထူင်မီးငိုၼ်းတႃႇသေႇ၊ မီးၵိၼ်မီးၸႂ်ႉတႄႉတႄႉၼႃႇ။ 9669 ဢၼ်ၼႆႉၵေႃႈ ငိုၼ်းလီၵႄႈၼႃႇ။ ပေႃးၵူၼ်းၶႂ်ႈမီးၸိုဝ်ႈသဵင်လီ ၸိုဝ်ႈသဵင်လင် ႁႂ်ႈၵူၼ်းႁူႉၸၵ်းငၢႆႈ ၵေႃႈလူဝ်ႇသိုဝ်ႉ 19 ၼႃႇ၊ 19 ၸိုဝ်ႈသဵင်လီ။ ပေႃးၶႂ်ႈလၢတ်ႈသင်ၵေႃႈ ႁႂ်ႈပိူၼ်ႈယုမ်ႇယမ်၊ ႁဵတ်းသင်ၵေႃႈ ႁႂ်ႈပိူၼ်ႈထွၵ်ႈၶၢမ်ႇ၊ လူဝ်ႇမီး 14 ၵေႃႈလႆႈ 15 ၵေႃႈလႆႈၼႃႇ။ ပေႃးမီး 14 15 ၼႆႉ လၢတ်ႈသင်ၵေႃႈပိူၼ်ႈ ႁဝ်းၵႂႃႇလၢတ်ႈသင်ၵေႃႈ ပိူၼ်ႈထွၵ်ႈၶၢမ်ႇႁဝ်းတႄႉတႄႉ၊ ပိူၼ်ႈႁဵတ်းၸွမ်းႁဝ်းၼႃႇ။ ပေႃးႁဝ်းၶႂ်ႈတၢင်းႁၵ်ႉလီၼႆၵေႃႈ လူဝ်ႇမီး 424 တၢင်းႁၵ်ႉလီ၊ 6226 4224 ၸိူဝ်းၼႆႉ တၢင်းႁၵ်ႉလီ။ ပေႃးၶႂ်ႈၺၢၼ်ႇလီ ပိၺ်ႇၺႃႇလီၵေႃႈ 154 145 ၺၢၼ်ႇလီ ပိၺ်ႇၺႃႇလီၶႃႈ။ ပေႃးၶႂ်ႈမႄႈယိင်းႁၵ်ႉၵေႃႈ လူဝ်ႇမီး 25 ၼေႃႈ၊ 25 25 52 4664 5665 ၼေႃႈ၊ လႄႈၵေႃႈ 633 ၸိူဝ်းၼႆႉ မႄႈယိင်းႁၵ်ႉၼေႃႈ။ လႆႈၶၢဝ်းယၢမ်းဢႃႈ မႃးထႅင်ႈသွင်ပိူဝ်းၵွၼ်ႇ။ 098 999 2955 ဢၼ်ၼႆႉလီၶႃႈ လီၶႃႈ။ 098 99 2959 ဢၼ်ၼႆႉၵေႃႈလီၶႃႈ။ ဢၼ်ၼႆႉလီတင်းသွင်ဢၼ်ၶႃႈ။ 094 439 5824 ဢၼ်ၼႆႉၵေႃႈလီၶႃႈ။ 093 258 39 ဢၼ်ၼႆႉ 396 ၶႃႈ။ သၢမ်တူဝ် ႁူၵ်းတူဝ် ၵဝ်ႈတူဝ် ႁၢႆတူဝ်ၼႆႉ တႅမ်ႈမႃးမႂ်ႇၶႃႈ တႅမ်ႈမႃးမႂ်ႇ။ သႆးၶမ်းလႅင် တႅမ်ႈမႂ်ႇၶႃႈ ႁၢႆတူဝ်ၶႃႈ။ တႅမ်ႈၶိုၼ်ႈမႃးမႂ်ႇၶႃႈ သႆးၶမ်းလႅင်ၼႆႉ မၼ်းႁၢႆပႅတ်ႈတူဝ်ဢႃႈ။ တႅမ်ႈမႃးၼေႃႈ သႆးၶမ်းလႅင်ၼႆႉ တူဝ်ႁၢႆၵႂႃႇတူဝ်ၶႃႈ တူဝ်ၼပ်ႉႁၢႆတူဝ်ၶႃႈ မီးၵဝ်ႈတူဝ်ၶႃႈ မၼ်းမီး 10 တူဝ်လူး။ 4043 9722 60 ဢၼ်ၼႆႉမၼ်းလီ မၼ်းလီၶႃႈ။ 061 741 468 97 ၼႃႇ ၵေႃႈၸႂ်ႉလႆႈၶႃႈ ၸႂ်ႉလႆႈ။ ၵူၺ်းၼႃႇ 97 ၼႆႉ 97 ၼႆႉ လူဝ်ႇၶၢႆၽြႃး ၶၢႆၽြႃး ၶၢႆၶူဝ်းသွင်ႇ ၸိူဝ်းၼႆႉၶႃႈ 97 ၼႆႉ ၼႃႇ။ ပေႃးမီး 97 ၼႆႉ ၶၢႆၽြႃး ၶၢႆၶူဝ်းသွင်ႇ ၶၢႆသူၼ် ၶၢႆၼႃး ၼႃႇ ပဵၼ်ၶၢႆမဵဝ်းဢၼ် ၶွင်ၵဝ်ႇၶွင်မွၼ်းၼႃႇ။ ပေႃးမီး 97 79 ၼႆႉ လူဝ်ႇၶၢႆၽြႃးၵိၼ်ၼႃႇ ၶၢႆၽြႃး ၶၢႆၶူဝ်းသွင်ႇ ၶၢႆလီၶႃႈ။ ၶၢဝ်းယၢမ်းလႅဝ်ၶႃႈ မိူဝ်ႈၽုၵ်ႈႁူပ်ႉၵၼ်ထႅင်ႈၼေႃႈ။ ပေႃးမိူဝ်ႈၽုၵ်ႈဢမ်ႇတၼ်းၵေႃႈ ဝၼ်းႁိုဝ်းဝၼ်းၼိုင်ႈ ဝၼ်းလင်ၵေႃႈႁူပ်ႉၵၼ်ထႅင်ႈၶႃႈ။ မႃးၶႃႈ 093 258 3996 ၼႆႉ ၶႅမ်ႉၵႄႈၼႆႉ ၶႅမ်ႉၵႄႈလီၵႄႈၶႃႈ။ 098 988 98298 ဢၼ်ၼႆႉၵေႃႈ သထေးၼႆႉ ဢၼ်ၼႆႉပဵၼ်ႁွင်ႉသထေးၼႆႉ 289 ၼႆႉ သထေး မီးငိုၼ်းၼမ်ၸႃႉ 289 ၼႆႉ သထေးလူင် ပဵၼ်သထေးလူင်ၼႆႉ ၼႆႉလီၸႂ်ႉၼႆႉ လူဝ်ႇၸႂ်ႉၸိူင်ႉၼႆ ပေႃးၸႂ်ႉၸိူင်ႉၼႆ ပဵၼ်သထေးတႄႉတႄႉ။ 289 789 ၼႃႇ ပဵၼ်သထေး။ ယိၼ်းၸူမ်းယဝ်ႉၶႃႈ ပေႃႈလုင်းသရႃႇ ယိၼ်းၸူမ်းမိူၼ်ၵၼ်ၶႃႈ ပီႈၼွင်ႉၽူႈထွမ်ႇငိၼ်း ၽူႈပၼ်ႁႅင်း ၵူႈၵေႃႉၵူႈၵူၼ်းၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၼေႃႈ။ မိူဝ်ႈၼႆႉ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း မီးငိုၼ်းမီးၶမ်းၼမ်ၼမ် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈပဵၼ်ၽူႈၼမ်းပိူၼ်ႈ ႁႂ်ႈမီးငိုၼ်းမီးၶမ်းၼမ်ၼမ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈပဵၼ်သထေးလူင် ၵိၼ်သဵင်ႈလူႇသဵင်ႈၶႃႈ။ ႁႂ်ႈဢွၼ်ၵၼ်ၸႂ်ႉတူဝ်ၼပ်ႉလီ ၸွႆႈသူၸဝ်ႈ ႁႂ်ႈမီးငိုၼ်းၼမ်ၼမ်ၶႃႈ။ တူဝ်ၼပ်ႉတေၸွႆႈသူၸဝ်ႈ ႁႂ်ႈပဵၼ်သထေးလူင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။